သေၼႃႇ ၶႃႈဝႃႈမၼ်းၵေႃႈ။ ၵဝ်ၵေႃႈၼႃႇ ႁႃႉ ၵဝ်ၵေႃႈ ႁႄႇလူဝ်ႇ။ သဵင်မၼ်းၼႆႉ ဢဝ်ၵႅတ်ႇတေႃႇၼႆႉ ၼႆႉ ၶၼၢတ်ႈႁႃႉ မူႇလၢဝ် ပိူၼ်ႈၽၢတ်ႇလႆႈငႃး တေႁဵတ်းလႆႈငႃး မူႇလၢဝ်ယၢမ်း ႁဵတ်းၵၢၼ် တေၶိုၼ်ႈတၢင်းသုတ်းဝႆႉၼၼ်ႉ။ ထွမ်ႇၵေႃႈထွမ်ႇဢဝ်လီလီ ငိၼ်းၵေႃႈငိၼ်းဢဝ်ထိုင်ထိုင် ၵမ်းၼႆႉ တေၶပ်ႉၸိူင်ႉၼႆ ပၼ်လၢႆဢၼ် ၸီႉႁွၼ်ႇၼေႃႈ မွၼ်းသၢမ်ယိင်းယၢင်း သႅင်ၼၢင်းၼႂ်းၼႃႈထွမ်ႇ ယိင်းၸိုင် မိူဝ်ႈထူပ်းႁၼ် ဢၼ်ၼႆႉ ႁၼ်မႅၼ်ႈသူယဝ်ႉ လႆႈၵေႃႈလီယဝ်ႉ ၸွမ်းယဝ်ႉ ယိင်းဢိူဝ်ႈ ၸိုင်ႁႂ်ႈပေႃးလႆႈပဵၼ်ပီမႂ်ႇမၼ်ႈ တင်းမိူဝ်ႈၽႃႉသွင်ပီတႃၼွင်ႉထူပ်း ၸုင်မၢၼ်ႇယႃႇ။ မႃးလႆႈႁၼ်ႁူပ်ႉၵၼ် တီႈၽွင်းမိူဝ်ႈလဵဝ်ၼႆႉ ၸၢႆးပီႈၼႆႉၵေႃႈ ၸိုင်ၶႂ်ႈမီးၸပ်းလမ်း ၶေႃႈၵႂၢမ်းလႅင်းၵႃႈၶၢႆ ၸၢႆးၶေႃႈၵႂၢမ်း လၵ်းၵူႈၵၼ် ဢေႃႈ တွပ်ႇတွင်းလႄႈ ပေႃးၼၼ်ႉၼႃႇ ယိင်းဢွၼ်ႇၵေႃႈ ပဵၼ်ၼၼ်ႉ သင်ပီႈလၵ်းၵႃႈလႆႈဢမ်ႇၸႂ်ႈၼေႃႈ ၸႂ်ႈၵႃႈလႆႈဢမ်ႇထုၵ်ႇဢမ်ႇမႅၼ်ႈၼႆၵေႃႈ ၶႅၼ်းတေႃႈယိင်းၼွင်ႉဝၢၼ်ႈ ပွႆႇပၼ်ပီႈယၢၼ် ပိုင်ႈယႂ်ႇယႂ်ႇ ပေႃးမႆႈယိင်းၼွင်ႉၼႃႈပီႈသွင် လႆႈထူပ်းတေႃႇႁၼ်မႅၼ်ႈတၢင်းသူၼေႃႈ။ ၸၢႆးပီႈလူႇမုင်ႈတူၺ်းယဝ်ႉ သင်ပေမႃးၼႃႇလီႁၵ်ႉၼႆလႄႈ ၸႂ်ၶႂ်ႈယွၼ်းတင်းထၢမ်တွင်းၸူး ၶိတ်ႇဢူးပၢၼ်လမ်း ၸမ်ၵိင်းလႄႈယိင်းၼွင်ႉဢိူဝ်ႈၼေႃႈ တေႃႇၼွင်ႉပႆႇမီးၵေႃႈၶၢင်ႈဢလၢင်း တေၽူပ်ႉတၢင်းပဵၼ်။ ၸၢႆးပီႈပေႃးလႆႈၶိုၼ်ႈယုၵ်ႉၸိူၼ်းႁွတ်ႈမႃးတီႈၼႆႈၼႆ ၸၢႆးပီႈမီးၶေႃႈၵိၼ်ၸပ်းလမ်း ၶေႃႈၵႂၢမ်းတၵ်းသူၶိတ်ႇဢူးၵေႃႈ မွၵ်ႇၶႂၢင် ဢမ်ႇၶႂၢင် သတေႇယိင်းႁၢင်ႈလဝ်ႈ ငၢၼ်းယွမ်းထိုၵ်ႈၵိုင်ႇတၢၼ်ႇ ၸၢႆးပီႈၵူၼ်းၽၢၼ်ယူႇၼႆၼေႃႈ။ ယိင်းဢွၼ်ႇၵေႃႈပဵၼ်ၼၢႆးႁဵတ်းၼႆသေယဝ်ႉ ပီႈလၵ်းၵႃႈလႄႈ ၽိတ်းသေၵေႃႈႁၵ်ႉမႅတ်ႈတႃ ဝၢင်းၶၢင်ႈပႆၽႃႈပၼ်ပိၼ်ႇ ယၢၼ်ပိုင်ႈသူၼွင်ႉယႂ်ႇယႂ်ႇ ပေႃးမႆႈမႆႈဢၼ်မေႃယုမ်ႉလေႃး ၶူၼ်ဢဝ်သႂ်ႇပၼ်။ မိူၼ်ၼင်ႇၼုမ်ႇတႅမ်ႇပၢၵ်ႇဢၼ် သၢဝ်ၼွင်ႉၼၢင်းပီႈထၢၼ်ႈယုၵ်ႉၵူဝ် တူဝ်ပီႈလမ်ၸိူင်ႉၼႆၵေႃႈ ယိင်းၸႂ်ပီႈမေႃႁၵ်ႉပႅင်းၵေႃႈၼေႃႈ ၸႅင်ႈလႅင်း ယူႇပီၶမ်ႈဝၼ်းငၢႆး။ ၸၢႆးတႄႉယိင်း ႁၢမ်းလွတ်ႈသွၼ်းမႆႉပွၼ်းၵေႃႈ ႁၢမ်းလီမီးသေၼမ်ၶဝ်ႈတွၼ်း ယဝ်ႉၸဵမ်မိူဝ်ႈၵိၼ်မိူဝ်ႈၼွၼ်းၵေႃႈ ႁၢမ်းၵေႃႈၶၢင်ၶဝ်ႈၼွၼ်းၵွၼ်ႇ ၸူးတွၼ်ႈၸႂ်တွၼ်ႈၶေႃးတႄႉ ထိုင်ၶႂ်ႈတွင်ထွမ်ႇ သၢႆၶေႃႈၵႂၢမ်းၼွင်ႉၼၢင်းၼၼ်ႉ မွၵ်ႇၽီၼႆႉပီႈႁဝ်း ပၼ်ၼႃႇၼႃႇ ဢဝ်ႁွမ်ၼႃႇၼႃႇ။ ဢမ်ႇၼၼ်ၵေႃႈ ယိင်းၼွင်ႉၵေႃႈ လႆႈမီးသေ သတ်ႉတႃႇပွင် ၽေႃႈလႆႈယူႇၵျေႃႇႁူမ်ႈၸိုင် ပိူၼ်ႈမၢၼ်ႇယႃႇ ၵူၺ်းၼႃႇ ပီႈႁဝ်းလၵ်းၸမ်ႉ ၶေႃႈၵႂၢမ်းၸိူင်ႉၼႆ ၼႆ မႄႈၼၢင်းၼွင်ႉၶႂ်ႈၶိုၼ်းတုမ်ႉ တွပ်ႇပႅၼ်ပၼ်ပီႈႁဝ်းလူး။ သူႁၵ်ႉၼႃႇ မီးၸိူင်ႉႁိုဝ်ၵေႃႈ ၶႅၼ်းတေႃႈယိင်း ၼွင်ႉၵေႃႈသမ်ႉၶႃႈလၢတ်ႈၸၢမ်း ၶေႃႈၵႂၢမ်းၼၼ်ႉ တူၺ်းလူးယိင်းႁၵ်ႉ ပီႈၸၢႆးပီႈၵီႈ ၸိမ်းႁူၶီႈၵျၢင်ႉပႆသႅင် ထွမ်ႇယိင်းမႄႈမေႃၵႂၢမ်း။ ယၢမ်းမိူဝ်ႈလဵဝ်ၼႆႉ ၸၢႆးပီႈလီၵေႃႈလီ သမ်ႉၶိုၼ်းယိၼ်းၶႃႈ ပေႃးႁပ်ႉသေႃးဝႆႉတၢၼ်ႇ ယူႇလီလိုၵ်ႉၶိုၼ်ႈထွႆ လီလိုၵ်ႉၶိုၼ်ႈထွႆယဝ်ႉၼႃႇ။ ၶိုၼ်ႈမိူင်းႁဝ်းလႄႈ ၶွင်ၶႃႈယၢမ်းၽွင်းၼႆႉ ပိူၼ်ႈလႆႈမီးၵူၺ်ႈၼႆႉၼႆႉ ၵူၺ်ႈၶဝ်ႈသၢၼ် ၼမ်ႉၼူမ်း ၶွင်ၼႆႉၵေႃႈ ႁဝ်းၸၢင်ႈ ႁဝ်းႁဵတ်းၵူၺ်ႈဝႆႉၸိူင်ႉၼၼ်ၼၼ်ႉၼႃႇ ႁဝ်းၵေႃႈ ပေႃးတေမႃးႁွင်ႉၼႆၵေႃႈ ဢၼ်တီႈၶႃႈယၢမ်ႈႁဵၼ်းမႃးၼႃႇ မႃးယိပ်းၵိၼ်ၶဝ်ႈသၢၼ် ယိပ်းၵိၼ်ၶဝ်ႈသၢၼ်ၼၼ်ႉၼႃႇ သူလႆႈသတိၼႆႉ ဢေႃးၵႃႇသ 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 ပရမ မုမ်ႇၵူမ်ႈၵွမ်ႈၵၢဝ်ႇ တဵမ်ၸဝ်ႈၽိူၼ်ၸဝ်ႈၶူး ၵူႈတီႈၵူႈတၢင်း ၵူႈၶုၼ်ၵူႈၼၢင်း ၶႃႈၶႅၼ်းတေႃႈလၢတ်ႈၶဝ်ႈသူႇပွင်ႇ မႃးႁွတ်ႈမႃးႁႃထိုင်။ ၽွင်းမိူဝ်ႈလဵဝ်ၼႆႉ ၸိုင်ၶႃႈလၢတ်ႈၼွင်ႉၸၢႆး ၶႂ်ႈယွၼ်းၽိတ်းပၢင်း ၵူႈၶုၼ်ၵူႈၼၢင်း ၶႃႈၶႅၼ်းတေႃႈလူင် ပျေႃႇၼႂ်းၵႄႈပၢင်ၵႂၢမ်း။ ယၢမ်းမိူဝ်ႈလဵဝ်ၼႆႉ တူဝ်ၶႃႈၼႆႉၵေႃႈ ယွၼ်းၽိတ်းပၢင်းထႅင်ႈ ၽီသဝၼ်ၸဝ်ႈမိူင်း ထုင်ႉတိူင်း လပ်းဢိူင်ႇ ဢိူင်ႇ ၶႅၼ်းတေႃႈမႃးၵုပ်ႉမႃးၸွႆႈမႃးပိူင်ႇပၼ် ၶႃႈလၢတ်ႈၼွင်ႉၸၢႆးပေႃႈမေႃၶဝ် ဢေႃႈၼေႃႈ။ မိူၼ်ၼင်ႇမိူဝ်ႈလဵဝ်ၼႆႉ ၶႃႈတေယွၼ်းပိုင်ႈတဵမ် ၽီသမိူင်း 92 ႁေႃၶႅၼ်း တေႃႇလူင်းထေႃႇၵျေႃႇ မႄႈလုႁႅၼ်း ၸွင်ႇၶီႈၵၢင်ႇ ၵႃႈၵႅၼ်ႇၶႄႁဵတ်းတၢင်း မိူၼ်ၼင်ႇၶႃႈၼႆႉၵေႃႈ လၼ်ႇၵႃႇၵေႃႈ ယႃႇထၢၼ်ႇယုင်ႈၵူဝ် ၶႅၼ်းတေႃႇၸဵမ်ၵူႈၶုၼ်ၵူႈၼၢင်းၵေႃႈၼေႃႈ သင်လၢင်ႇ ၸွႆႈႁဵတ်းႁႂ်ႈပဵၼ်မႃး။ ပႃးၵူႈတူၼ်ၵူႈပႃး ၽြႃးတြႃးလႄႈသင်ႇၶႃႇ ယၼ်ႇတၼႃႇထမ်း ပေႃးလေႃးမႄႈတၢင်း သွင်ၶဝ် ပွင်ႇၸိူင်ႉႁိုဝ်ၸိူဝ်း လၵ်းၵႃႈၸိူင်ႉႁိုဝ်ၸိူဝ်း ႁႂ်ႈပေႃးလႆႈပွင်ႇပွင်ႇ သွင်ႇသွင်ႇယႃႇယႃႇ လၵ်းၵႃႈၸိူင်ႉႁိုဝ်ၵေႃႈ ၸိုင်ႁႂ်ႈပေႃးႁႂ်ႈဢွင်ႇမႅင်ႇ သေယဝ်ႉယွၼ်းၽိတ်းတၢင်းမႃးၵူႈသႅင်သႅင် တၢင်းသဵင်လူင်ၵုင်ႇလူင် ၸၢင်ႈလူင်ၸွႆႈသုင်ထႅင်ႈ။ တႃလွင်းၸႂ်ထႅမ်ၶႃႈႁဝ်း ႁႂ်ႈပေႃးႁူႉလွမ်လွမ်လင် ၵေႃႈၼေႃႈ ႁူႉၸၵ်း ၸုင်ၶိူဝ်းဝႃႈမေႃၵႂၢမ်း။ ယၢမ်းမႃးမိူဝ်ႈလဵဝ်ၼႆႉ ၸိုင်လႆႈထူပ်းလႆႈႁူပ်ႉလႆႈၺႃး ပီႈၼွင်ႉမႄႈၵႃႈတင်းသဵင်ႈသေ တႃႇၶႃႈမီးသၽေႃးဝႃႇသၼႃႇ တေသမ်ႉယွၼ်းလၢတ်ႈသူႇၵႂႃႇၼႆၵေႃႈ ၸိုင်ႁႂ်ႈပေႃးလႆႈႁိုဝ်တေႃႇထိုင်ၸိၵ်းၸိၵ်း ၸွမ်းၶႃႈဢေႃႈ။ မိူၼ်ၼင်ႇမိူဝ်ႈၼႆႉ လႆႈမႃးထူပ်းႁၼ်ပၼ်ၸၼ် ၶူဝ်လူမ်ႁႅဝ်လမ်ၶမ်း ၵူမ်ႈယိင်းယၢင်းယိင်းၼၢင်း သဝ်သၢင်ႇလိၼ် တူင်ႇၶဝ်ဝႃႈမိူင်းၶိုၼ်ႈၼေႃႈ။ မိူၼ်ၼင်ႇမွင်ၸေႃႇ ပီႈမႂ်းၵေႃႈ ယူႇၸမ်တီႈၸမ်ဝႃႈ ပႆႇယၢမ်ႈမိူဝ်းထိုင် ယိၼ်းသတ်းတၢင်းၵေႃႈ ၼွင်ႉၼၢင်း ၶဝ်ႁူင်လိုဝ်းၼႂ်းႁူင်လိုဝ်း။ ဝႃႈငၢမ်းယၢမ်း တေႃႈလဵဝ်ၼႆႉ ၸိုင်လႆႈထူပ်းလႆႈႁူပ်ႉလႆႈၺႃး မႅၼ်ႈသူယဝ်ႉ ၸင်ႇတေမႃးႁၢင်ႈလီတီႈ ဢၼ်ပိူၼ်ႈဢၢမ်းၶူႈၵၢမ်ႇၶူႈၶိင်းၶႃႈ။ ဝႃႈလႄႈ မၼ်းၵေႃႈမီးၶေႃႈသူမ်ၵေႃႈၵၢမ်ႇ ဝႃႇသၼႃႇသေယဝ်ႉ ယွၼ်းတွင်းလွင်ႈထၢမ်ၼၼ်ႉၼႆၼေႃႈ။ ယိင်းဢွၼ်ႇၵေႃႈ ပဵၼ်ၼၢင်းပိၵ်ႉသမႃႇ ၸူမ်းတွမ် ၶႂ်ႈတူၺ်းႁၼ် ၵေႃႈလႆႈပဵၼ်ဢၼ်လီလီ ၸူမ်းယၢင်ႈ တင်းပဵၼ်ၵႄႈတၢင်းမွၼ်း သၢမ်ယိင်းယၢင်ႈ သဵင်ၼၢင်းၼွမ်ႉ ၶႂ်ႈတွင်ထွမ်ႇၵႅင်ၵႅင် ၼၼ်ႉပၢင်ယိင်း ၼွင်ႉယႃႇပေပႅဝ်ၼႃႇ။ မိူၼ်ၼင်ႇ သူပၼ်ႇၼွမ်ႉ ၶႂ်ႈမွၵ်ႇလၢတ်ႈၵႂၢမ်းၸႃ ၼႆၵေႃႈ ၶႅၼ်းတေႃႈယိင်းၼွင်ႉ ၼႃႈလမ်ပႆတွင်း ၶေႃႈလွင်ႈၼွင်ႉၵၢမ်ႇလွင်ႈတၢင်းႁၵ်ႉၼၵ်း ၽႄႈၼႄၼွင်ႉယိၼ်းတွင်း။ ၽွင်းငၢမ်းယၢမ်း တေႃႈလဵဝ်ၼႆႉ ႁၼ်မႅၼ်ႈႁူၺ်းမႅၼ်ႈတူၺ်းယဝ်ႉ သင်ပေမႃးႁၢင်ႈသၢင်ႈတေႃႇ ႁဝ်းမူၼ်ႈႁဝ်းပျေႃႇၵၼ်ၵႃႈယၢမ်းမိူဝ်ႈၽွင်းၼႆႉၼေႃႈ။ လူၺ်ႈတၼ်းၶၼ်ၵမ် ပီႈႁဝ်းၵေႃႈ လႆႈၸႃႉပူၼ်ႉပုင်ႇတၼ်းထွႆ။ ၵမ်းၼႆႉ ပီႈလၢတ်ႈၵႂႃႇၼမ်းၼႃႇ သဵင်ႈဢၼ် ပီႈႁဝ်းၵေႃႈ ပေႃးသၼ်ႇလွႆလွႆ တွႆႇၼိုင်ႈ ထိုင်တီႈပေႃးသမ်ႉလီပေႃး။ ၼွင်ႉၵေႃႈ ႁၼ်လူင်းၵၢင်လႄႈ။ ၵမ်းၼႆႉ ၼႂ်းသဵင်ၵၢင်လဵင် ၼႂ်းၶေႃးႁပ်ႉ လိူဝ်ႁႅင်းယဝ်ႉ ၶမ်းႁၵ်ႉတႅမ်ႈၸႂ် ပိူၼ်ႈၶိုၼ်ႈၶၼ်မွၵ်ႇလၢတ်ႈ ၸၢႆးပီႈတေမႃးတွင်းဢဝ်။